သင်ႇဝႆႉတၢင်းၵိၼ်တီႈလၢၼ်ႉၶဝ်ၼႆႉ ၸဵမ်မိူဝ်ႈၵႆႈၼႆႉ ႁဵတ်းသင်ပႆႇလႆႈၼႆႉ။ တွင်ႉမႆႈၼႃႇႁႃႉ။ မႃးၶႃႈယဝ်ႉ မႃးၶႃႈယဝ်ႉ ၽႅဝ်မႃးၶႃႈယဝ်ႉ။ တၢင်းၵိၼ်တီႈပေႃႈလဵင်ႉႁဝ်းသင်ႇဝႆႉၶႃႈ။ ၾၢင်ႉပၼ်ၶႃႈ တေလႆႈမႃးတူၵ်းလိုၼ်း။ တူၺ်းလူး ၽၵ်းဢၼ်သူႁဵတ်းမႃးၼႆႉ ဢႃႇလူးၶူဝ်ႈ ၵိူဝ်မီးသေဢိတ်း ၼိူဝ်ႉၵႂၢၼ်လႄႈ ၼိူဝ်ႉမူၶူဝ်ႈ ၵိူဝ်ၸဵပ်းပေႇၸႂ် ၼမ်ႉၽၵ်းသူၼႆႉ ၵတ်းဝႃႈၵတ်း ဢမ်ႇမီးၵိူဝ် ဢမ်ႇမီးဢၼ်ဝၢၼ်သင်သေဢိတ်း တၢႆလႃႈ။ ၵႂႃႇႁွင်ႉဢၢႆႈဢၼ်ႁဵတ်းၽၵ်းၼႆႉမႃးလူး၊ ၵႂႃႇႁွင်ႉဢၢႆႈဢၼ်ႁုင်ၽၵ်းၼႆႉမႃးလူး။ ၵဝ်ၶႂ်ႈၵႄႈလိတ်ႈၼႃႇၼႃႇၼႆႉ။ ၵေႃႈလႄႈ ၶႂ်ႈႁွင်ႉၵူၼ်းႁဵတ်းၽၵ်း ဢၼ်ၵေႃႉႁုင်ၽၵ်းၼႆႉၼႆၶႃႈ။ ပႂ်ႉၵမ်းၶႃႈၼႃႈ၊ ၶႃႈတေႁွင်ႉမႃးပၼ်ၶႃႈၼႃႈ။ ပေႃႈလဵင်ႉႁဝ်းၸႂ်ႉၶႃႈ ၵႂႃႇႁွင်ႉမႃး ဢၢႆႈဢၼ်ႁဵတ်းၽၵ်း ႁုင်ၽၵ်း မႃးတမ်းပၼ်ပေႃႈလဵင်ႉႁဝ်းၶႃႈၼႆႉ မၼ်းၵေႃႈဝႃႈ မၼ်းၸၢင်ႈၵိၼ်လႆႈၶႃႈဝႃႈ။ ၽၵ်းဢၼ်မၼ်းႁဵတ်းမဵဝ်းၵိူဝ်ၸၢင် ၵိူဝ်ၸဵမ် ၼမ်ႉၽၵ်းၵတ်းလိူင်ၸိူဝ်းၼႆႉၶႃႈ။ ႁႃး မၼ်းၵေႃႈတေ ဢမ်ႇၵိၼ်လႆႈမိူၼ်ၵဝ်ၵူၺ်းၼႆႁႃႉ။ ၸႂ်ႉမၼ်းမႃးၵိၼ် ၸႂ်ႉမၼ်းမႃးၵႄႈလိတ်ႈဢိူဝ်ႈ။ တၢႆလႃႈ။ No, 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 no. Oh, he tried it.